မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း မႄႈၵႃႉဢွၼ်ႊလၢႆႊ ႁေႃႈၵႃးၽႃႇသႂ်ႇၵူၼ်းၼွၵ်ႈမိူင်း လူႉသဵင်ႈသၢႆၸႂ်ၵႂႃႇၵေႃႉၼိုင်ႈၼႆၶႃႈဢေႃႈ။ ပေႃးယဝ်ႉၵေႃႈ တေဢဝ်ၼေႃႈ ပီႈၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း လွင်ႈလီၽၢင်ႉ ဢွၼ်တၢင်းတီႈႁဝ်းၶႃႈတေႁေႃႈလူတ်ႉၵႃးၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 12 ပီ 2025 မိူဝ်ႈဝႃးၼႆႉၵူၺ်းၼႆၶႃႈၼေႃႈ ၶၢဝ်းယၢမ်းဝၢႆးဝၼ်း 1 မူင်းပၢႆၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်း တီႈႁူင်းပလိၵ်ႈထႆးၼွႆႉ ၸႄႈတွၼ်ႈၼူၼ်းထပူႇရီႇၼႆၶႃႈ လႆႈႁပ်ႉတိူင်ႇလၢတ်ႈဝႃႈ မီးၵႃးၽႃႇၵူၼ်းၶၢမ်ႈတၢင်း ထိုင်တီႈပေႃးလူႉသဵင်ႈသၢႆၸႂ်ၼႆၶႃႈဢေႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇၼိူဝ်သဵၼ်ႈတၢင်းပၢင်ၵရူၺ်ႈထႆးၼွႆႉၼႆၼႃႇ တီႈႁိမ်းႁွမ်းႁူင်းယႃထႆးၼွႆႉၼႆၶႃႈ ယူႇဝႆႉတီႈမူႇထီႉ 6 ဢိူင်ႇထႆးၼွႆႉ ၸႄႈဝဵင်းထႆးၼွႆႉ ၸႄႈတွၼ်ႈၼူၼ်းထပူႇရီႇၶႃႈ။ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉၵေႃႈ ၸင်ႇလႆႈလူင်းပိုၼ်ႉတီႈသေၵေႃႈ လႆႈၵႂႃႇၵူတ်ႇထတ်းတူၺ်းၼႆၶႃႈ။ ပေႃးဝႃႈၵႂႃႇထိုင်ယဝ်ႉၼႆၵေႃႈ လႆႈၵႂႃႇႁူပ်ႉထူပ်းႁၼ်ၶၢပ်ႈတူဝ် ၼၢင်းသူႇသၼ်ႇၼီႇ ဢႃႇယုလႆႈ 75 ပီ ပဵၼ်ၵူၼ်းမိူင်းဢင်းၵိတ်ႉၼႆၶႃႈဢေႃႈ။ ဢၼ်ၶဝ်ၼႆႉၼႆႉ မီးႁိူၼ်းလိုဝ်ႈယူႇႁိမ်းႁွမ်းၸိူဝ်းၼၼ်ႉ ႁဵတ်းၸိူင်ႉၼႆၼႃႇ ၼွၼ်းလူႉသဵင်ႈသၢႆၸႂ်ဝႆႉယူႇၼိူဝ်သဵၼ်ႈတၢင်းသၢႆတၢင်းၼႆၶႃႈ။ ၸွမ်းတူဝ်ၸွမ်းၶိင်းၼႆၵေႃႈ ဢလူဝ်ႇပဵတ်ႇၸႂ်ပဵတ်ႇၶေႃးယဝ်ႉၶႃႈၼေႃႈ မီးၸဵပ်း ႁွႆးၸဵပ်းႁွႆးႁၢင်ႈၸိူင်ႉၼႆတင်းၼမ် ၵွပ်ႈပိူဝ်ႈဝႃႈ ၺႃးၵႃးၽႃႇၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ႁူပ်ႉထူပ်းႁၼ်ၼၢင်းသၢဝ် ၸႃႇရူႇၼၼ်ႇ ဢႃႇယုလႆႈ 40 ပီၶႃႈ။ မၼ်းၼၢင်းၼႆႉ ပဵၼ်ၵူၼ်းႁဵတ်းၵၢၼ်ၵႃႉၶၢႆ မႄႈၵႃႉဢွၼ်ႊလၢႆႊၼႆၶႃႈဢေႃႈ ပဵၼ်ၵူၼ်းႁေႃႈၵႃးၼၼ်ႉၶႃႈၼႃႇၼႆ။ မၼ်းၼၢင်းၼႆႉၵေႃႈ ၸုၵ်းႁဵဝ်ႇၵေႃႈ တူၵ်းဢူၵ်းတူၵ်းၸႂ်ဝႆႉယူႇ ႁဵတ်းၸိူင်ႉၼႆ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ် လႆႈတွင်ႈထၢမ်သေ မၼ်းၼၢင်းၼႆႉၵေႃႈ လၢတ်ႈဝႃႈ မၼ်းၼၢင်းၼႆႉ လုၵ်ႉမႃးတီႈဝဵင်းလမ်းလုၵ်ႉၵႃ ပိူဝ်ႈတႃႇတေမႃးဢဝ်ၶရိမ်းလွင်းပိုၼ်ႉၼႆၶႃႈဝႃႈၼေႃႈ ဢၼ်ပဵၼ်ၶရိမ်းႁဵတ်းႁၢင်ႈ မႅၵ်ႉၵၢတ်ႉ သင်ႁဵတ်းၸိူင်ႉၼႆၼႃႇ ၵူႈၵေႃႉ ဢၼ်ႁဵတ်းႁၢင်ႈႁဵတ်းၽၢင် ပိူဝ်ႈတႃႇဢဝ်ၵႂႃႇသိုပ်ႇၶၢႆႁႃႉသင်ႁႃႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၶဝ်ၼႆႉၵေႃႈ ၶိၼ်းၵၼ်ဝႆႉတင်းဢူၺ်းၵေႃႉ ဝႃႈတေမႃးႁူပ်ႉထူပ်းၵၼ် တီႈၼႂ်းသႅင်ႇႁၢၼ်ႉတီႈၼိုင်ႈ ပိူဝ်ႈတႃႇတေမႃးႁပ်ႉၶူဝ်းၶွင် ဝႃႈသင်ဝႃႈၸိူင်ႉၼႆၶႃႈ။ မိူဝ်ႈၽွင်းတီႈဢၼ်မၼ်းၼၢင်းတေၵူၺ်ႉ ယူႇထိူၼ်ႇပိၼ်ႇႁူဝ်လူတ်ႉမၼ်းၼၼ်ႉၵေႃႈၼႆၶႃႈၼႃႇ ၵေႃႈႁၼ်ဝႃႈမီးမႄႈထဝ်ႈၶႃႈၼေႃႈ တိုၵ်ႉလႅၼ်ႈၶၢမ်ႈတၢင်းယူႇ ပေႃးတေမႃးထိုင်တီႈၵႅၼ်ႇၵၢင် ၵၢင်တၢင်းယဝ်ႉ ႁဵတ်းၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ ယူႇယူႇ မႄႈထဝ်ႈၼႆႉၵေႃႈ သမ်ႉၵိုတ်း ၵိုင်းၵၢင်းႁဵဝ်ႇၵေႃႈ ၵိုတ်း ႁဵတ်းၸိူင်ႉၼႆႁေ ႁဵတ်းႁႂ်ႈမၼ်းၼၢင်းၼႆႉၵေႃႈ ႁေႃႈမႃးတမ်သႂ်ႇၵမ်းလဵဝ် ဢဝ်ပလိၵ်ႈမၼ်းဢမ်ႇတၼ်း ႁဵတ်းၸိူင်ႉၼႆဢေႃႈ။ ပေႃးဝႃႈၽႃႇသႂ်ႇမႄႈထဝ်ႈၼႆႉၵေႃႈ တေလႆႈဝႃႈၸိူင်ႉႁိုဝ် မႄႈထဝ်ႈၵေႃႈ လူႉသဵင်ႈၵႂႃႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မၼ်းၼၢင်းၵေႃႈလၢတ်ႈဝႃႈ တီႈတႄႉမၼ်းၼႆႉ သင်ဝႃႈမႄႈထဝ်ႈပႆသိုပ်ႇပႆထႅင်ႈဢိတ်းၼိုင်ႈၼႆၵေႃႈ မၼ်းၵေႃႈမႃးႁွတ်ႈထိုင် ပိူၼ်ႈႁွင်ႉဝႃႈ ၵွၼ်ႇၵၢင် ၵၢင်တၢင်းၼၼ်ႉၶႃႈၼႃႇ။ ၵၢင်တၢင်းၼႆႉ ပေႃးဝႃႈသဵၼ်ႈတၢင်း တၢင်းသၢႆႉတၢင်းၶႂႃၼႆႉ တီႈၵၢင်မၼ်းၼႆႉ မၼ်းတေမီးတီႈဢၼ်တႃႇႁႂ်ႈၵူၼ်းၸုၵ်းပႂ်ႉလူတ်ႉ ၸုၵ်းပႂ်ႉႁၢင်ႈႁႂ်ႈၼႆလႆႈၼၼ်ႉၶႃႈၼႃႇ။ မၼ်းၼၢင်းၵေႃႈဝႃႈႁဵတ်းၼၼ် ၵူၺ်းၵႃႈဝႃႈ ယူႇယူႇ မႄႈထဝ်ႈၼႆႉၵေႃႈ သမ်ႉၵိုတ်းၵႂႃႇ ႁဵတ်းၸိူင်ႉၼၼ်ၼႆၶႃႈဝႃႈၼေႃႈ။ ၵေႃႈႁဵတ်းႁႂ်ႈၵႃးမၼ်းၼၢင်းၼႆႉၵေႃႈ ၵႂႃႇၽႃႇသႂ်ႇႁဵတ်းၼႆဢေႃႈ။ မၼ်းၼၢင်းၵေႃႈလၢတ်ႈဝႃႈ ဢမ်ႇႁူႉဝႃႈ မႄႈထဝ်ႈၼၼ်ႉတေၵိုတ်း တီႈၵၢင်တၢင်းၼၼ်ႉ ႁဵတ်းသင်ၵေႃႈ ဢမ်ႇႁူႉယဝ်ႉ ႁဵတ်းၸိူင်ႉၼႆ။ မၼ်းၼၢင်းၵေႃႈ ပဵၼ်ဢၼ်မွင်ႇၸႂ်ၸွမ်း လွင်ႈတၢင်းတီႈဢၼ်လႆႈၵိူတ်ႇၶိုၼ်ႈၼႆႉ တႄႉတႄႉဝႃႈဝႃႈ။ မၼ်းၼၢင်းဝႃႈ သင်ဝႃႈမႄႈထဝ်ႈ ၸဵပ်းမၢတ်ႇၵႂႃႇ ပဵၼ်ႁၢင်ႈၵႂႃႇတႄႉၵေႃႈ ယင်းၸၢင်ႈယူတ်းယႃလႆႈၼၼ်ႉၼႃႇၼေႃႈ။ ဢၼ်ၼႆႉသမ်ႉ ထိုင်သၢႆၸႂ်ၵမ်းလဵဝ်ၼႆလႄႈ ပဵၼ်ၸႂ်ဢမ်ႇလီတႄႉ ႁဵတ်းၼႆၼေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်ၼၢင်းသၢဝ် ၸႃႇရူႇၼၼ်ႇၼႆႉၼႃႇ ၵႂႃႇတွင်ႈၵႂႃႇထၢမ် တီႈႁူင်းပလိၵ်ႈ ထႆးၼွႆႉၼႆႉၶႃႈဢေႃႈ။ ပေႃးယဝ်ႉၵေႃႈ ပၼ်တၢင်းၽိတ်းမၼ်းၼၢင်းဝႃႈ ဝႆႉမဝ်မၢင် ၼႂ်းတွၼ်ႈၶွင်ၵၢၼ်ႁေႃႈၵႃး ထိုင်တီႈႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ် ႁဵတ်းၼႆႁေ တေၶပ်းၶိုင်ၵႂႃႇၸွမ်းၼင်ႇမၢႆမီႈဝၢၼ်ႈမိူင်းမီး ႁဵတ်းၸိူင်ႉၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၵေႃႈ ပဵၼ်ၽူဝ်မႄႈထဝ်ႈ ၸိုဝ်ႈႁွင်ႉဝႃႈ တေးဝိတ်ႉၼႆၼေႃႈ ၵေႃႈလႆႈမႃးတီႈႁူင်းပလိၵ်ႈၶႃႈၼေႃႈ ပိူဝ်ႈတႃႇမႃးလၢတ်ႈလွင်ႈတၢင်းဝႃႈသင်ဝႃႈ ႁဵတ်းၸိူင်ႉၼႆ။ ဢၼ်ပဵၼ်ပေႃႈထဝ်ႈတႄႉၵေႃႈ တိူဝ်ႉၸႂ်ႁႅင်းၼႃႇၼၼ်ႉၶႃႈၼေႃႈ ယွၼ်ႉပိူဝ်ႈဝႃႈ မေးပဵၼ်ၵႂႃႇၸိူင်ႉၼႆ ႁဵတ်းၼႆၶႃႈဢေႃႈ။ လႆႈႁူႉဝႃႈ ၶႃသွင်ၵေႃႉၽူဝ်မေးၼႆႉၼႃႇ ဝၢႆးလင်သေ ဢဝ်ပဵၼ်သိၼ်ၼေႃႈ ဢႃႇယုယႂ်ႇယဝ်ႉ လိုဝ်ႈၵၢၼ်လိုဝ်ႈငၢၼ်းယဝ်ႉၼႆၵေႃႈ မႃးၸႂ်ႉၽဝၸၢတ်ႈပၢၼ် ယူႇတီႈၼႂ်းမိူင်းထႆးၵေႃႈ လႆႈမွၵ်ႈ 8 ပီ ၸိူင်ႉၼႆယဝ်ႉၼႆၶႃႈ။ လႄႈ ၶဝ်ၼႆႉၵေႃႈ မႃးသိုဝ်ႉႁိူၼ်းယူႇတီႈဢိူင်ႇထႆးၼွႆႉၼႆႉၶႃႈၼႃႇ။ လႆႈမွၵ်ႈ 5 ပီယဝ်ႉ ႁဵတ်းၸိူင်ႉၼႆဢေႃႈ။ ပေႃးထိုင်မႃးၶိင်ႇၶၢဝ်းၵၢင်ၼႂ်ၼႆ ၶႃသွင်ၵေႃႉၽူဝ်မေးၵေႃႈ တေၶီႇတင်းလူတ်ႉထိပ်ႇ တေပၼ်ႇလႅင် တီႈၼႂ်းမူႇဝၢၼ်ႈသေၵေႃႈ ဝႄႉတူင်ႉတၵ်ႉၶႃႈၼေႃႈ ၵူၼ်းၼႂ်းမူႇၼႂ်းဝၢၼ်ႈယူႇတႃႇသေႇ ႁဵတ်းၸိူင်ႉၼႆဢေႃႈ။ လႄႈ ဢွၼ်ၼၼ်ႉၼႆႉၼႆႉၼႃႇ ၶႃသွင်ၵေႃႉၵေႃႈ ယင်းလၢတ်ႈဝႃႈ ပေႃးဝႃႈႁွတ်ႈထိုင်မႃးဝၼ်းၶရိတ်ႉသမၢတ်ႉၼႆႉၼႆ ၶဝ်ၼႆႉၵေႃႈ တေၵႂႃႇလိုဝ်ႈႁိူဝ်ႉလိုဝ်ႈၸႂ် တီႈတၢင်းၽတ်ႉထယႃး ၶဝ်လႆႈၶၢတ်ႈဝႆႉႁွင်ႈလိုဝ်ႈ ဝႃႈသင်ဝႃႈၸိူင်ႉၼႆယဝ်ႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵေႃႈဢမ်ႇထၢင်ႇသေဢိတ်းဝႃႈ တေမႃးပဵၼ်ၸိူင်ႉၼႆ ၵေႃႈပဵၼ်ဢၼ်ၸႂ်ဢမ်ႇလီတႄႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ ယူႇတီႈၽူႈယႂ်ႇၵူၼ်းလူင် ၼႂ်းဢိူင်ႇၼႂ်းဝၢၼ်ႈပိုၼ်ႉတီႈၼႆႉၵေႃႈ တေၸွႆႈထႅမ်ပၼ် ၼႂ်းတွၼ်ႈၶွင် မိူၼ်ၸိူင်ႉဝႃႈ လုမ်းလႃးၶၢပ်ႈတူဝ်မႄႈထဝ်ႈ ဝႃႈႁဵတ်းၼႆၵႂႃႇၼႆၶႃႈဢေႃႈ။ တွၼ်ႈတႃႇၵေႃႉပဵၼ်ၽူဝ်တႄႉၵေႃႈ မၼ်းၵေႃႈတုမ်ႉတိူဝ်ႉပၢႆးၸႂ်ႁႅင်းၼႃႇၼၼ်ႉၶႃႈၼႃႇၼေႃႈ မေးမႃးပဵၼ်ႁဵတ်းၸိူင်ႉၼႆသေၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ ထွမ်ႇၶၢဝ်ႇငၢဝ်းႁူဝ်ၼႆႉၵေႃႈ ပဵၼ်ၸႂ်ဢမ်ႇလီတႄႉတႄႉၶႃႈၼေႃႈ။ လွင်ႈႁေႃႈလူတ်ႉႁေႃႈၵႃး ဢၼ်ဝႃႈၼႆႉၵေႃႈ မၼ်းဝႆႉမဝ်မၢင် ဢမ်ႇလႆႈသေဢိတ်းၶႃႈၼေႃႈ။ ၵႃးၼႆႉၶႃႈၼႃႇ ပေႃးဝႃႈမၼ်းၵိုတ်းဝႆႉယူႇၼႆ မၼ်းၵေႃႈဢမ်ႇပဵၼ်သင်ၼေႃႈ။ ယဝ်ႉၵေႃႈ မိူဝ်ႈႁဝ်းၶႃႈႁေႃႈၵႃးၼႆႉၼႆ ၵႃးၼႆႉ မၼ်းပဵၼ်ၵႃးႁဝ်း မၼ်းယူႇတီႈၼႂ်းမိုဝ်းႁဝ်း ၽူင်းမလႆးၼႆႉ ယူႇဝႆႉတီႈၼႂ်းမိုဝ်းႁဝ်းၼႆၶႃႈၼေႃႈ။ ဢမ်ႇလီၵပ်ႉလီတႅၵ်ႈ ပေႃးဝႃႈမၼ်းပဵၼ်တႄႉပဵၼ်ၼိူဝ်ၵႂႃႇ ၵႂႃႇၽႃႇပိူၼ်ႈၼႆလႄႈ မၼ်းလႆႈဢဝ်ပုၼ်ႈၽွၼ်း ပဵၼ်တႄႉပဵၼ်ဝႃႈၶႃႈၼႃႇ။ မိူၼ်ၸိူင်ႉၼင်ႇ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ၵႂႃႇၽႃႇသႂ်ႇၵူၼ်းၶႃႈၼေႃႈ ပိူၼ်ႈၸဵပ်းမၢတ်ႇၵႂႃႇၼႆၵေႃႈ တေလႆႈဢဝ်ပုၼ်ႈၽွၼ်း လုမ်းလႃးယူတ်းယႃ တူၺ်းထိုင်မႅင်ႇပိူၼ်ႈႁႂ်ႈၼႆ ဢမ်ႇလီၵပ်ႉလီတႅၵ်ႈ ပိူၼ်ႈပဵၼ်တုၵ်ႉၶိတႃႉၵႂႃႇ ႁဵတ်းၵၢၼ်ဢမ်ႇလႆႈႁႃႉသင်ႁႃႉၼႆၵေႃႈ သမ်ႉတေလႆႈဢဝ်ပုၼ်ႈၽွၼ်း တူၺ်းထိုင်ပၼ် လူတ်ႉၵႃးပိူၼ်ႈၵွႆၼႆၼေႃႈ။ သင်ၸိူဝ်ႉၼင်ႇဝႃႈ ၵႂႃႇၽႃႇသႂ်ႇၵႃးၵႂႃႇႁၢင်ႈၼႆၵေႃႈ သမ်ႉတေလႆႈဢဝ်ပုၼ်ႈၽွၼ်းထႅင်ႈႁႂ်ႈၼႆၼေႃႈ။ ဝႆႉမဝ်မၢင် ဢမ်ႇလႆႈသေဢိတ်းၼႆၶႃႈၼေႃႈ လွင်ႈႁေႃႈလူတ်ႉႁေႃႈၵႃးၼႆႉၼႆၶႃႈ။ ၵမ်းၼႆႉ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇဢိတ်းၼိုင်ႈၼႆၶႃႈ။ ဢွၼ်တၢင်းတီႈႁဝ်းၶႃႈတေႁေႃႈလူတ်ႉၵႃး ဢၼ်တီႈႁဝ်းၶႃႈၵိုင်ႇလီလႆႈႁူႉၼႆႉ ၶေႃႈထီႉၼိုင်ႈ လိုဝ်ႈႁိူဝ်ႉပၼ်ႁႂ်ႈပဵင်းပေႃးၶႃႈၼေႃႈ။ မိူၼ်ၸိူင်ႉၼင်ႇ ပေႃးဝႃႈမိူဝ်ႈၽုၵ်ႈၼႆႉ ႁဝ်းၶႃႈတေလႆႈႁေႃႈၵႃးယဝ်ႉၼႆၸိုင် ႁႂ်ႈႁဝ်းၶႃႈၼၼ်ႉ လိုဝ်ႈႁိူဝ်ႉပၼ်ႁႂ်ႈပဵင်းပေႃး တီႈဢေႇမၼ်းၼႆႉ 8 ၸူဝ်ႈမူင်းၼႆၶႃႈဢေႃႈ။ ထီႉသွင်ၼႆၶႃႈ မိူဝ်ႈႁဝ်းၶႃႈၵိၼ်ၼမ်ႉမဝ်း ဢမ်ႇၼၼ်ၵိၼ်ယႃႈယႃ လႄႈၸိူဝ်းၼႆႉၵေႃႈ ႁႂ်ႈႁဝ်းၶႃႈငိူင်ႉ ယႃႇပေႁေႃႈလူတ်ႉၵႃးယဝ်ႉၼႆၶႃႈဢေႃႈ။ ထီႉသၢမ် ႁႂ်ႈမီးသမႃႇထိယူႇတႃႇသေႇ။ မိူဝ်ႈႁေႃႈလူတ်ႉႁေႃႈၵႃးၼၼ်ႉ ပေႃးပဵၼ်လႆႈ ယႃႇပေပေႃးဢုပ်ႇပိူၼ်ႈ ဢုပ်ႇၾူၼ်း လဵၼ်ႈၾူၼ်း တွပ်ႇၶေႃႈၵႂၢမ်း တႅမ်ႈၶေႃႈၵႂၢမ်း လႄႈၸိူဝ်းၼႆႉၼႆၶႃႈ။ ၶေႃႈထီႉသၢမ်ၼႆၶႃႈ မိူဝ်ႈႁဝ်းၶႃႈတေၵႂႃႇလႆႈသေတီႈတီႈၼႆႉ ႁႂ်ႈႁဝ်းၶႃႈ လဵပ်ႈႁဵၼ်းသဵၼ်ႈတၢင်း လႄႈ ဝၢင်းၽႅၼ်သဵၼ်ႈတၢင်းဝႆႉလူင်ႈၼႃႈၼႆၶႃႈၼေႃႈ။ မၢင်ပွၵ်ႈၼႆႉ ပေႃးဝႃႈႁဝ်းၶႃႈၵႂႃႇၼႂ်းပိုၼ်ႉတီႈ တီႈႁဝ်းၶႃႈဢမ်ႇယၢမ်ႈၵႂႃႇ ႁဝ်းဢမ်ႇႁူႉတၢင်းၼႆၼေႃႈ၊ ပေႃးဝႃႈႁဝ်းၶႃႈၵႂႃႇယဝ်ႉ ႁဝ်းၵုမ်ႇသုၵ်ႉသၵ်ႉ ႁဝ်းၵုမ်ႇတူၺ်းတၢင်းၵူၺ်းၼႆ ဢမ်ႇသင်ထုၵ်ႇၵေႃႈ မၼ်းၼႆႉၵေႃႈ သမ်ႉၸၢင်ႈႁဵတ်းႁႂ်ႈပဵၼ်ၽေးၵိုင်ႉၵၢင်ႉ ၼိူဝ်သဵၼ်ႈတၢင်းသၢႆတၢင်းလႆႈၼႆ ဢၼ်ၼႆႉလမ်ႇလွင်ႈတႄႉၶႃႈၼႃႇ။ မၢင်ပွၵ်ႈၼႆႉ ၵႂႃႇပေႃႇဝႆႉယူႇတီႈၼႂ်း တီႈလႂ်ၵေႃႈဢမ်ႇႁူႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ ၵၢၼ်လဵပ်ႈႁဵၼ်းသဵၼ်ႈတၢင်းလႄႈ ၸိူဝ်းၼႆႉၵေႃႈ လမ်ႇလွင်ႈႁဵတ်းၼႆၶႃႈဢေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆႉၵေႃႈ ထတ်းတူၺ်းဝႃႈ ၵႃးႁဝ်းၶႃႈၼၼ်ႉ ၸွင်ႇမၼ်းၶႅမ်ႉလႅပ်ႈၼၼ်ႉၶႃႈၼႃႇၼေႃႈ၊ ၶိူင်ႈၸႂ်ႉၶူဝ်းတိုဝ်း ပႃးၸဵမ်ပရဵၵ်ႉဝႃႈသင်ဝႃႈ ႁဵတ်းၸိူင်ႉၼႆ ၸွင်ႇမၼ်းလီႁႃႉ ႁဵတ်းၼႆဢေႃႈ။ ႁဵတ်းလႄႈ ယႃႇပေႁေႃႈလူတ်ႉဝႆးၼႆၶႃႈၼေႃႈ။ မၢင်ပွၵ်ႈမၢင်လႂ် ၵၢၼ်တီႈႁဝ်းၶႃႈႁေႃႈလူတ်ႉႁေႃႈၵႃးဝႆးၼႆႉ ပေႃးပဵၼ်တႂ်ႈပဵၼ်ၼိူဝ်မႃး ႁဝ်းဢမ်ႇၸၢင်ႈဢဝ်ပရဵၵ်ႉမၼ်းလႆႈသေ မၼ်းၵေႃႈၸၢင်ႈတိူဝ်ႉတေႃႇ ပၢႆးယူႇလီ မၼ်းၸၢင်ႈတိူဝ်ႉ ၸၢင်ႈပဵၼ်ၽေးလႆႈၼၼ်ႉၶႃႈၼႃႇ။ ယဝ်ႉၵေႃႈ ၶေႃႈထီႉသွင် ထႅင်ႈၶေႃႈၼိုင်ႈၶႃႈၼေႃႈ ၵေႃႈ ယႃႇပေပေႃးၵႂႃႇယူႇၸမ်ၵႃးတၢင်းၼႃႈႁႅင်းၼႃႇၼႆၶႃႈဢေႃႈ။ ယဝ်ႉၵေႃႈ ထႅင်ႈၶေႃႈၼိုင်ႈၼႆႉ မိူဝ်ႈႁဝ်းၶႃႈတေသႅင်ၶႃႈၼႃႇ ႁႂ်ႈႁဝ်းၶႃႈသတိၶႃႈၼေႃႈ။ မၢင်ပွၵ်ႈမႃးၼႆႉၵေႃႈ ယႃႇပေပေႃးၸႂ်ႁွၼ်ႉၼႃႇၼႆၶႃႈၼေႃႈ။ မၢင်ၵေႃႉၼႆႉ ပေႃးဝႃႈၵႃးတၢင်းၼႃႈၼႆႉ ႁေႃႈထိူင်းႁႃႉ ႁေႃႈထိူင်းၼႃႇလႄႈ ၸိူင်ႉၼႆၵေႃႈ တေၶႂ်ႈသႅင်ၼႆႉ ဝႃႈၼႆၼႃႇ ႁေႃႈပူၼ်ႉပိူၼ်ႈၵႂႃႇလႄႈ ၸိူင်ႉၼႆၼႆႉ မိူဝ်ႈႁဝ်းၶႃႈတေႁေႃႈပူၼ်ႉပိူၼ်ႈၵႂႃႇလႄႈ ၸိူင်ႉၼႆၵေႃႈ ႁႂ်ႈႁဝ်းၶႃႈတူၺ်းလီလီၶႃႈၼေႃႈ။ ပေႃးဝႃႈသဵၼ်ႈတၢင်းမၼ်းၵူင်ႉ သဵၼ်ႈတၢင်းမၼ်းဢမ်ႇသိုဝ်ႈဢမ်ႇႁၢင်ႈလႅပ်ႈ ဢမ်ႇလွတ်ႈၽေးၼႆၵေႃႈ ဢမ်ႇႁေႃႈဝႆးပူၼ်ႉပိူၼ်ႈၵေႃႈ မၼ်းၵေႃႈဢမ်ႇပဵၼ်ႁၢင်ႈၼႆၶႃႈၼေႃႈ။ ဢေႃႈၶႃႈ ၼင်ႇႁိုဝ်ပီႈၼွင်ႉၶႃႈ တေၸၢင်ႈလႆႈၾၢင်ႉၵၼ်ၼၼ်ႉၵေႃႈ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼေႃႈ မၼ်းၵေႃႈလမ်ႇလွင်ႈၼႃႇၼႆၶႃႈဢေႃႈ။ ၸွင်ႇပီႈၼွင်ႉၶႃႈ လႆႈငိၼ်းသဵင်လီၸႅင်ႈလႅင်းၵေႃႈဢမ်ႇႁူႉၶႃႈၼေႃႈ မိူၼ်ႁၢင်ႈသဵင်မၼ်းၶမ်ပႅတ်ႈဝႆႉ မၢင်ပွၵ်ႈၼႆႉ ၸွင်ႇသဵင်ၶမ်ၵေႃႈဢမ်ႇႁူႉ ဢၼ်မိူဝ်ႈပူၼ်ႉမႃးၼၼ်ႉ သဵင်မၼ်းၶမ်ၶႃႈၼေႃႈ လၢႆလၢႆၶလိပ်ႉၼႃႇ ၵူၺ်းၼႃႇဝႃႈ မိူဝ်ႈဝႃးၼႆႉၶႃႈၼႆႉၵေႃႈ လႆႈလၢင်ႉၶွမ်းၶႃႈၵႂႃႇယဝ်ႉ ၶႃႈဢမ်ႇႁူႉဝႃႈ ၸွင်ႇမၼ်းလီၶိုၼ်ႈၵေႃႈဢမ်ႇႁူႉၼႆၶႃႈၼေႃႈ။ သင်ဝႃႈမီးတီႈယုပ်ႈယွမ်းၸိူင်ႉႁိုဝ်ၵေႃႈ ယွၼ်းၼွမ်းၶႃႈၼႃႇ။ ယိၼ်းၸူမ်းယႂ်ႇၼမ်ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။